ၵျၢင်ႉတၢင်းယၢမ်ႈၶွင်ၵူၼ်းၵိူတ်ႇပီငူး ထွမ်ႇတၢင်းၼႆႉၶႃႈ။ ပဵၼ်ၵူၼ်းတီႈမီးၸၢတ်ႈပၢၼ်ႁိူဝ်ႈလႅင်း မီးတၢင်းၶတ်းၸႂ် ႁၵ်ႉလွင်ႈၶိုပ်ႈၼႃႈ။ ထိုင်ဝႃႈတေပဵၼ်ၵၢၼ်တီႈပူၼ်ႉလိူဝ်ၼမ်ႉၵတ်ႉၶွင်ၸဝ်ႈၵဝ်ႇမၼ်းၼႆ ၵေႃႈတေႁႃသဵၼ်ႈတၢင်း ထိုင်တီႈႁဵတ်းႁႂ်ႈမၼ်းပေႃးဢွင်ႇမၢၼ်လႄႈ ၽၢၼ်ႇပူၼ်ႉၵႂႃႇလႆႈၼႆၶႃႈဢေႃႈ။ ၶေႃႈယုပ်ႈယွမ်းၶွင်ၶဝ်ၵေႃႈမီးၶႃႈ။ ၵူၼ်းၵေႃႉတီႈၵိူတ်ႇမႅၼ်ႈတူဝ်သတ်းၼႆႉၼႆၸိုင် ပဵၼ်ၶွတ်ႇမတ်ႉၼႂ်းၸိုဝ်ႈသဵင် မီးဢၵျၢင်ႉၶီႈထၢင်ႇထိူမ် ၼႂ်းလွင်ႈႁဵတ်းၵၢၼ်လႄႈ ၵၢၼ်လွမ်တူၺ်းၵူၼ်း ပဵၼ်ဢၵျၢင်ႉၸပ်းတူဝ်မႃး။ ဢၼ်ၼႆႉ ပဵၼ်ၶေႃႈဢၼ်ယုပ်ႈယွမ်းတွၼ်ႈတႃႇၶဝ်ၼႆၶႃႈဢေႃႈ။ မၢၼ်ႇမႅၼ်ႈ ၶႃႈႁဝ်း ပေႃႈသလႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။